မိူဝ်ႈဝၼ်းထီႉ 16 လိူၼ်ၼူဝ်ႇဝႅမ်ႇပႃႇ ပီ 2011 ၸုမ်းၶၢဝ်ႇၽူႈတွႆႇႁွၵ်ႈ ၵွၼ်းၶေႃ ဢွၼ်ႁူဝ် မီးတင်းၸုမ်းတူဝ်တႅၼ်း ၸုမ်းၼၢင်းယိင်းပလွင်ႈ သတ်းပၢင်သပ်းလႅင်းၼႄ ငဝ်းလၢႆးယႃႈမဝ်းၵမ်လႄႈ လွင်ႈၶိုပ်ႈၼႃႈ ၵဵဝ်ႇၵပ်းလွင်ႈၽုၵ်ႇၽိၼ်ႇ ၼႂ်းမိူင်းႁူမ်ႈတုမ် တီႈလႅၼ်လိၼ်တႆးထႆး တီႈၼိုင်ႈ။ မီးပီႈၼွင်ႉ ၸိူဝ်းသူၼ်ၸႂ်လွင်ႈယႃႈမဝ်းၵမ်လႄႈ ၸုမ်းဢဝ်ၶၢဝ်ႇ လၢႆလၢႆၸုမ်း ၶဝ်ႈႁူမ်ႈၸွမ်း ၼႂ်းဝၼ်းၼၼ်ႉ။ လက်ဖက်စိုက်ပြီးတော့မှ သူတို့လည်း အထူးတလည် ကျယ်ဝတယ်မဟုတ်ပေမဲ့ သူတို့လည်း ဖူးဖူးလုံးလုံးနေထိုင်နေတဲ့နော်။ ၸဝ်ႈၶိုၼ်းသၢႆၸႂ်ယဵၼ် ၽူႈၵွၼ်းႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈ ၵွၼ်းၶေႃ သပ်းလႅင်းၼႄ ၵဵဝ်ႇလူၺ်ႈလွင်ႈလူင်ပွင်ၸိုင်ႈ ၼႂ်းမိူင်းမၢၼ်ႈလႄႈ လွင်ႈလူင်ပွင်ၸိုင်ႈမၢၼ်ႈၶဝ် ၸတ်းၵၢၼ်လွင်ႈယႃႈမဝ်းၵမ် လႅပ်ႈဢမ်ႇတဵမ်ထူၼ်ႈ ၸိူဝ်းၼႆႉ။ အခုဆိုလို့ရှိရင် ဘယ်လိုဖြစ်လဲဆိုတော့ ပြည်သူ့စစ်တွေကို အစိုးရအားပေးနေတယ်။ ပြည်သူ့စစ်တွေကို အစိုးရအားပေးတယ်ဆိုတဲ့ခါကျတော့ ငွေပင်ငွေရင်းစိုက်တဲ့လူတွေကလည်း အဲ့ဒီဝမှာရှိနေတဲ့ ငွေပင်ငွေရင်းတွေကို သူတို့ပြန်ဆွဲထုတ်ပြီးတော့မှ အခု ဒီပြည်သူ့စစ်တွေ သူက ဒီ ရွေးကောက်ပွဲပြီးတဲ့နောက်ပိုင်းမှာ ဒီ နမ့်ခမ်း ဒေသမှာ ပေါ့နော် ဒီ ဘိန်းစိုက်ပျိုးတာရော နောက်ပြီးတော့ သုံးစွဲ လူၺ်ႇသႅင်ႇပွင်ႇ တူဝ်တႅၼ်းၸုမ်းၼၢင်းယိင်းပလွင်ႈၵေႃႈ သပ်းလႅင်းၵဵဝ်ႇလူၺ်ႈလွင်ႈၽုၵ်ႇၽိၼ်ႇတီႈၼမ်ႉၶမ်း ၼႂ်းမိူင်းတႆးပွတ်းႁွင်ႇ တင်ႈတႄႇမိူဝ်ႈပီ 2000 တေႃႇထိုင်ပီ 2011 ၼႆႉ မၼ်းၼၢင်းဢဝ်ၶေႃႈမုၼ်း ဢၼ်ၸုမ်းၶဝ်လႆႈၵဵပ်းႁွမ်တွမ်သူႇမႃးၸိူဝ်းၼၼ်ႉ ႁဵတ်းပဵၼ်သၢၵ်ႈသေႇလၵ်းထၢၼ်သေ ၶႂ်ႈလၢတ်ႈၼႄၽူႈၶဝ်ႈႁူမ်ႈပၢင်သပ်းလႅင်းၶဝ်ၵႂႃႇ။ မၼ်းၼၢင်းလၢတ်ႈဝႃႈ ၼႂ်းၶၢဝ်းတၢင်း 11 ပီၼႆႉ ပဵၵ်ႉသမ်ႉမီးလူင်ပွင်ၸိုင်ႈမႂ်ႇ မိူင်းမၢၼ်ႈၶိုၼ်ႈမႃးသေတႃႉ ၶဝ်ဢမ်ႇသူၼ်ၸႂ်လွင်ႈၽုၵ်ႇၽိၼ်ႇ ၶဝ်ၵုမ်ႇသူၼ်ၸႂ်လွင်ႈပိုတ်ႇပၢင်တိုၵ်းတေႃႇၸၢဝ်းၶိူဝ်း ၸိူဝ်းယိပ်းၵွင်ႈၵၢင်ႇၵူၺ်း။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ လွင်ႈၽုၵ်ႇၽိၼ်ႇၼႆႉ ႁဵတ်းႁႂ်ႈလုၵ်ႈဢွၼ်ႇၵူၼ်းၼုမ်ႇၵူၼ်းၶၢဝ်ႇ ၸပ်းယႃႈၼမ်ၶိုၼ်ႈမႃးထႅင်ႈ။ လိူဝ်သေၼၼ်ႉ ဢၼ်ပဵၼ်ယေးၶဝ်ႈပီႈၼွင်ႉပလွင်ႈ မိူၼ်ၼင်ႇၵႃႈၶၼ်ၼဵင်ႈႁႅင်ႈ တူၵ်းလူင်းၵႂႃႇႁူဝ်ပၢၵ်ႇ 50။ လက်ဖက်ဈေးနှုန်း အဆမတန် ကျဆင်းတာပေါ့နော်။ ဒီက လက်ဖက်ဈေးနှုန်းလည်း အဆင်မပြေဘူး။ ကျမတို့ ဒီ ဆိုရင် ပြည်သူလူထုတွေဆိုရင် အရမ်းခက်ခဲဖြစ်တယ်။ အရမ်းဒုက္ခရောက်တဲ့ အပိုင်းတွေ အများကြီးရှိတာပေါ့နော်။ ဒါကြောင့်မို့ ဒီ ကျွန်တော်တို့ ပြည်သူလူထုတွေက ဒီ ဘိန်းနဲ့ ဒီမှာရှိတဲ့ လူတွေကိုလည်း ကျွန်တော်တို့ရဲ့ information ကျွန်တော်တို့ရဲ့ အချက်အလက် ပေးနိုင်တာပေါ့နော်။ နောက်တစ်ခုက ဘာဖြစ်လဲဆိုတော့ ကျွန်တော်တို့ issue က ဆက်စပ်မှုရှိနေတယ်ဆိုတော့ လိုၼ်းသုတ်း မၼ်းၼၢင်းၶွပ်ႈၸႂ်ၼိူဝ်ၸုမ်းၶၢဝ်ႇၵွၼ်းၶေႃ ဢၼ်မၼ်းၼၢင်းလႆႈမႃးပွၼ်ႈပၼ်ၶေႃႈမုၼ်း ၵဵဝ်ႇလူၺ်ႈလွင်ႈၽုၵ်ႇၽိၼ်ႇၸိူဝ်းၼႆႉ။ ရှမ်းတော့စင် ကို အများကြီးကျေးဇူးတင်တယ်။ ဒီမှာရှိတဲ့ လူတွေကိုလည်း ကျွန်မလည်း ကျေးဇူးအများကြီးတင်တယ်ပေါ့နော်။ ဒီ ဘိန်းနဲ့ ပတ်သက်ပြီးတော့ သူတို့ရဲ့ family တွေ သူတို့ရဲ့ မိသားစု အပေါ် အကျိုးသက်ရောက်မှုတွေ ရှိတယ်ဆိုတော့ ဒီ ပြောလာဖို့ပေါ့။ နောက်တစ်ခုက သူတို့ အခု တင်လာတဲ့ သူတို့ရဲ့ အမတ်လောင်းတွေပေါ့နော်။ သူတို့ ပြောလဲ ဖိအားပေးပါ ဒီ ဘိန်းပြဿနာတွေ ဖြေရှင်းပေးဖို့။